ဢေႃႈၶႃႈ ၼႆႉၺႃးၵၼ်ၵေႃႈၶိုၼ်းၼေႃႈ။ မိူဝ်ႈၼႆႉၵေႃႈ တေဢဝ်တင်းလၢႆး ႁဝ်းတေ crack Wi-Fi password ပိူၼ်ႈၶႃႈၼေႃႈ။ မႃးလၢတ်ႈၼႄလၢႆး crack Wi-Fi password။ ၵွၼ်ႇႁဝ်းပႆႇလၢတ်ႈလွင်ႈၼႆႉ ပီႈၼွင်ႉၶဝ် ၸွႆႈၶဝ်ႈ subscribe and like ၵၼ်ၼႂ်း ၽဵတ်ႉၶဝ် ဢဝ်မႃးႁဵတ်း like ႁဵတ်း subscribe ၼႂ်း YouTube ၼေႃႈ။ လၢႆးႁဵတ်းမၼ်း ပွၵ်ႈပူၼ်ႉၵၼ်လီၶႃႈ။ မၼ်းပဵၼ်လီၵမ်း ၶဝ်ႈမႃးတီႈ YouTube ၶွင်ၶဝ်ၸဝ်ႈၼႆႉ ယဝ်ႉတႅမ်ႈႁႃ ပေႃးပႆႇမီးၵဝ်ႈ သႂ်ႇၵဝ်ႈၵၼ်ၼႆၶႃႈၼေႃႈ။ မီးပဵၼ်ၵမ်းၶႃႈ သႂ်ႇၼႆႉ။ ၶဝ်ႈၵဝ်ႈၶွင်ၶႃႈ။ တႅမ်ႈႁႃပႆၼႆၶႃႈ။ လဝ်ႈၶိူဝ်းတႆးၼႆႉ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ။ ၶဝ်ႈမႃးၼႂ်းၼႆႉ ၸွႆႈၼဵၵ်းပၼ်တီႈ subscribe ဢၼ်ၼႆႉၶႃႈၼေႃႈ။ ပေႃးႁဵတ်းၼၼ်ၵၼ် တႃႇတေတၢင်ႇပၼ်ဢၼ်လႂ်ၵေႃႈယဝ်ႉ မၼ်းတေဢမ်ႇလွတ်ႈတႃႇပီႈၼွင်ႉၶဝ် တေလႆႈၶိုၼ်ႈမႃးၼႂ်း YouTube ပီႈၼွင်ႉၶဝ်တႃႇသေႇ။ ၵွပ်ႈၼၼ် ၸွႆႈႁဵတ်းပၼ် subscribe ၶႃႈၼေႃႈ။ ဢေႃႈၶႃႈ ၵူတ်းဢၼ်ၼႆႉ တေပွင်ႇၸႂ်ၶႃႈၼႃႈ။ ၵမ်းၼႆႉ ႁဝ်းဢွၼ်ၵၼ်မႃး ႁဝ်းတေႁဵတ်း ဢၼ်ၶဝ်ဝႃႈ hack Wi-Fi ၼႆၼၼ်ႉၶႃႈၼေႃႈ။ Crack Wi-Fi password ၼၼ်ႉၶႃႈ။ ပေႃးဝႃႈဢၼ်ၼႆႉ ဢၼ်တၢင်းသုတ်းၼႆႉ ႁဝ်းတေလူဝ်ႇႁၢင်ႈလၢႆလၢႆၼႆႉ ႁဝ်းတေလူဝ်ႇ Kali OS ဢၼ်ၶႃႈၼေႃႈ။ သႂ်ႇပၼ် ဢၼ်ၼႆႉ ႁဝ်းလူဝ်ႇ Kali OS မၼ်းဢမ်ႇၸႂ်ႈ Windows ၶႃႈၼေႃႈ၊ မၼ်းပဵၼ် Kali OS ဢေႃႈ။ ယဝ်ႉၵေႃႈ လူဝ်ႇတီႈ wireless adapter ၼေႃႈ။ Wireless adapter ဢၼ်ၶႃႈ ဢၼ်ၼၼ်ႉ လူဝ်ႇႁႂ်ႈပဵၼ် version 1 တေႃႇထိုင် 2 ၼႆၶႃႈၼေႃႈ၊ 1 တေႃႇထိုင် 2 ၼႆၶႃႈ။ ပေႃးလိူဝ်ၼၼ်ႉ မၼ်းၸႂ်ႈလႆႈၼႂ်း မူႇလီႇ ဢႃႇမူတ်ႉၶႃႈ။ လူဝ်ႇသွင်ဢၼ်ၼႆၶႃႈ ဢၼ်ၵၼ်လွင်ႈလႄႈ ဢၼ်ပဵၼ် Kali OS ဢၼ်ၼႆႉၶႃႈ ႁဝ်းတၢင်ႇဝႆႉၼႂ်း VM ဝႆႉၶႃႈၼေႃႈ၊ တၢင်ႇဝႆႉၼႂ်း VM ဝႆႉ တၢင်ႇဝႆႉ VM ဝႆႉၼႃႇၶႃႈ Kali OS ဢၼ်ၼႆႉ။ ၵမ်းၼႆႉ ၵွပ်ႈလူဝ်ႇသွင်ဢၼ်ၼၼ်ႉလႄႈ ၶႃႈတေပိုတ်ႇ Kali OS ဢၼ်ၼႂ်း VM ဝႆႉၶႃႈၼေႃႈ။ မႃးပိုတ်ႇ Kali OS ၼႆႉ ၼႆႉပဵၼ် VM ဝႆႉၶွင်ၶႃႈ။ ပိုတ်ႇၶိုၼ်ႈမႃး Kali ၶႃႈၼႆႉ တေႁၼ်ၼႆၶႃႈၼေႃႈ။ ၶႃႈလႆႈၶတ်းတၢင်ႇဝႆႉဢႃႈ။ ပေႃးသူၸဝ်ႈပႆႇမီးၵေႃႈ လူဝ်ႇတၢင်ႇ Kali OS ၵမ်းၼိုင်ႈၶႃႈၼေႃႈ။ လၢႆးတၢင်ႇၵေႃႈ ပေႃးဝၼ်းတၼ်းတေႁဵတ်းၼႆၶႃႈ ပေႃးပႆႇမူတ်းၶႃႈ။ ယိင်ႈဝႃႈ မၢင်ၵေႃႉတႄႉၵေႃႈ တေမူတ်းၶႃႈ။ ၶႃႈမႃးၼဵၵ်းတီႈ start ၼႆၶႃႈ။ ဢူဝ်ႇၶေႇ လႆႈမႃး Kali OS ပဵၼ်ဢၼ်ၼႆႉၶႃႈ။ Kali OS ၼႆႉပဵၼ်ဢၼ်ၼႆႉ ၵမ်းၼႆႉ ဢၼ် Kali OS လႆႈၶႃႈၼေႃႈ။ ထႅင်ႈမၢႆသွင် လူဝ်ႇ wireless adapter ၼႆႉၶႃႈ။ Wireless adapter ၼႆႉ ပဵၼ်ၸိူင်ႉႁိုဝ်လႃႇၼႆ မႃးႁႃတူၺ်းၶႃႈၼေႃႈ။ ၸႂ်ႉ TP-Link ၼႆႉၵေႃႈလႆႈၶႃႈ။ တေပဵၼ်ၸိူင်ႉၼႆၶႃႈၼႃႇ။ Wireless adapter ဢၼ်ၼႆႉၶႃႈ။ ဢၼ်ၼႆႉၶႃႈ။ မိူဝ်ႈလဵဝ် ဢၼ်ၶႃႈၸႂ်ႉဝႆႉၼႆႉ သမ်ႉပဵၼ်ႁၢင်ႈဢၼ်ၼႆႉ၊ ဢၼ်ၶႃႈၸႂ်ႉဝႆႉ ပဵၼ်ႁၢင်ႈဢၼ်ၼႆႉ။ ဢၼ်ၼႆႉၼႆႉ ပေႃးသိုဝ်ႉမႃးၼႆ တၢင်းတႂ်ႈၵူၼ်ႈမၼ်းၼႆႉၶႃႈၼႃႇ၊ တၢင်းတႂ်ႈၵူၼ်ႈမၼ်း မၼ်းတေတႅမ်ႈဝႆႉဝႃႈ သဵၼ်ႈၵၢၼ်ၵၢၼ်ၼႆႉ ၼႆႉၼႃႇ။ Version မၼ်းတေတႅမ်ႈဝႆႉတၢင်းလင်ၶႃႈၼေႃႈ၊ ၼႆႉမၼ်းၵၼ် ၸႂ်ႈ ၵႆႉၸိူင်ႉၼႆၵေႃႈ ၵႆႉတႅမ်ႈဝႆႉၵေႃႈ ဢေႃႈ လူဝ်ႇဝႃးသျိၼ်း 1 တေႃႇထိုင် 2 ၼႆႉၼေႃႈ။ မၼ်းၼႆႉ ဝႃးသျိၼ်း 4 ဝႃႈၸိူင်ႉၼႆ မၢင်ပွၵ်ႈမၼ်းၵႆႉၸႂ်ႉလႆႈဢႃႈ၊ ပဵၼ်လႆႈ လႆႈႁႃသိုဝ်ႉဢၼ်ၵဝ်ႇၼၼ်ႉၼေႃႈ။ ဢေႃႈၶႃႈ ႁဝ်းဢဝ်ၸိူင်ႉၼႆ ဢဝ်သဵပ်ႇသႂ်ႇၼႂ်းၶွမ်းၶႃႈၼေႃႈ။ ဢဝ်ၸိူင်ႉၼႆၵေႃႈ ဢဝ်သဵပ်ႇသႂ်ႇၶႂၢမ်းႁဝ်း တီႈ USB ပွၵ်ႉၼၼ်ႉၶႃႈ။ ၸိူင်ႉၼႆၵေႃႈလႆႈၶႃႈ။ ပီႈၼွင်ႉၶဝ် သင်ၵေႃႉဢၼ်လႂ်ၵေႃႈ ၸႂ်ႉဢၼ်ၼၼ်ႉၼၼ်ႉၶႃႈၼေႃႈ။ ၵမ်းၼႆႉၶႃႈ တေဢဝ်ၼၼ်ႉ သဵပ်ႇသႂ်ႇၼႂ်းၶွမ်းၼႃႇ။ ၶဝ်ႈမႃး ဢူဝ်ႈ ၶဝ်ႈမႃးယဝ်ႉၼႆ ႁဝ်းတေလႆႈမႃးပိုတ်ႇမၼ်းၵၼ်ၼႆၶႃႈ။ ပိုတ်ႇမၼ်းၵၼ်ၼႆ ၼႅတ်ႉၵွၼ်ႇၼႅတ်ႉၼႆႉ ၵမ်းၼၼ်ႉ မၼ်းတေၶဝ်ႈမႃးလႆႈၼႆၶႃႈ။ ပေႃးဝႃႈမၼ်းၶဝ်ႈမႃး မၼ်းသႂ်ႇ ၶဝ်ႈမႃးၼႂ်းထၢၼ်ႇၼႆႉၼႃႇ တေလႆႈၵႂႃႇ ၵေႃႈၶိုၼ်းၶႃႈၼႃႇ။ တူၺ်းၶႃႈ IF ၵေႃႈၶိုၼ်းၼႆႉ တေပႃး ဢၼ်ၼႆႉပဵၼ်ၸိူင်ႉၼႆၵၢတ်ႇၶႃႈ။ ဢၼ်ၼႆႉ ဢၼ်ၶႃႈသႂ်ႇဝႆႉ ဢၼ်ၶႃႈသႂ်ႇဝႆႉ ဢၼ်ပဵၼ် ဝၢႆႇယႃႇလႅတ်ႉ ဢႅတ်ႉတႅပ်ႉတႃႇ ၼၼ်ႉၶႃႈၼေႃႈ။ သင်ဝႃႈ ဢၼ်ၼႆႉ မၼ်းၶဝ်ႈမႃးၼႆလႄႈ ပေႃးဝႃႈ ဝၢႆႇယႃႇလႅတ်ႉ ဢႅတ်ႉတႅပ်ႉတႃႇ ပီႈၼွင်ႉၵေႃႈ ၶဝ်ႈၶႃႈၼေႃႈ။ ပေႃးၶႃႈၸၼ်ဢွၵ်ႇၼႆၶႃႈ တေၶိုၼ်းႁဵတ်းပႅတ်ႈတူၺ်းၼႃႇ။ တေၸၼ်ဢွၵ်ႇၼႆၶႃႈ တေၶိုၼ်းၸၼ် ၵေႃႈၶိုၼ်းၶႃႈၼေႃႈ ၼႆၶႃႈ။ ဢၼ်ၼႆႉ ဝၢႆႇယႃႇလႅတ်ႉ ဢႅတ်ႉတႅပ်ႉတႃႇ ၶႃႈဢၼ်လဵဝ်ၼႃႇ၊ ဢၼ်ပဵၼ်ဢီႇထႃႇၼႅတ်ႉ ၵၢတ်ႇ ၶႃႈဢၼ်လဵဝ် ဝၢႆႇယႃႇလႅတ်ႉ ဢႅတ်ႉတႅပ်ႉတႃႇ မၼ်းၶဝ်ႈၶႃႈ။ သႂ်ႇၶိုၼ်း သီႇ သႂ်ႇၶိုၼ်းၶႃႈၼေႃႈ။ ၼိုင်ႈ သွင် ထူဝ်း သႂ်ႇၶိုၼ်း။ ပေႃးထူဝ်းသႂ်ႇယဝ်ႉ တေလႆႈမႃး ၶွၼ်ႇၼႅၵ်ႉ ၵၼ်ၵႃႈၼႆႉ။ ၼႆႉလႄႈ မၼ်းဢေႃႇတူဝ်ႇၶဝ်ႈမႃး ၶွၼ်ႇၼႅၵ်ႉၵၼ်လႄႈ။ ဢူဝ်ႇၶေႇ ဢဝ်ၶိုၼ်းမႃးႁဵတ်းလႆႈ IF ၶွၼ်ႇၾိၵ်ႉ ၵၼ်ၼေႃႈ။ ၼႆႉၶႃႈ ၶဝ်ႈမႃးၶႃႈ WLAN 0 WLAN 0 ၼႆႉ ပေႃးဢၼ်ၼႆႉၶဝ်ႈမႃး ပေႃးဝႃႈ ဝၢႆႇယႃႇလႅတ်ႉ ဢႅတ်ႉတႅပ်ႉတႃႇ ၶဝ်ႈမႃးၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ႁဝ်းၶႂ်ႈၽွၵ်ႈၼႆႉၼႆႉ ၶႂ်ႈယႃႉ ၶႂ်ႈႁူႉတူၺ်း ၽၢတ်ႉသ်ဝွတ်ႉ ၶႃႈၼေႃႈ။ မၼ်းတေပဵၼ် ဝၢႆႇၾၢႆႇ ဢၼ်လႂ်ၼႆႉ ပဵၼ်ဢၼ်ၼႆႉၶႃႈ။ ဢၼ်ၼႆႉ လၢဝ်ႉၵူႈတႆးၼႆႉ ၽၢတ်ႉသ်ဝွတ်ႉ ထၢမ်တူၺ်းၶႃႈ။ ပဵၼ်ဢၼ်ၼႆႉၶႃႈ။ ဢၼ်ၼႆႉ ႁဝ်းလႆႈယႃႉ ၽၢတ်ႉသ်ဝွတ်ႉ ၼႆႉ။ ၵွၼ်ႇႁဝ်းပႆႇယႃႉ ၽၢတ်ႉသ်ဝွတ်ႉ ဢၼ်ၼႆႉ မၼ်းဢမ်ႇႁိုဝ်ႁဵတ်းၵၢၼ်ၼႃႇ ၼႆၶႃႈ။ မၼ်းပဵၼ်မႃးတူၺ်းလၢႆးမၼ်းႁဵတ်းၵၢၼ်ၵၢၼ်ၼေႃႈ။ လၢႆးမၼ်းႁဵတ်းၵၢၼ်ၵၢၼ် မၼ်းႁိုဝ်ႁဵတ်းၼႆ။ ၵမ်းၼေႃႈ။ လႄႈၵေႃႈ မႃးတူၺ်းလၢႆးႁဵတ်းၵၢၼ်ၶႃႈၼေႃႈ။ မိူၼ်ႁိုဝ်ၼႆ မၼ်းသၢမၢတ်ႈ ၶႂၢမ်းၵေႃႈလီ ၾူၼ်းၵေႃႈလီၶႃႈၼေႃႈ။ ဢၼ်ၼႆႉပဵၼ် ဝၢႆႇၾၢႆႇ ၼႆၶႃႈ။ ဢၼ်ၼႆႉပဵၼ် ဝၢႆႇၾၢႆႇ။ သွင်ဢၼ်ၼႆႉ တေမႃးၵွင်ႉဢၼ်ၼႆႉ တေမႃးၵွင်ႉဢၼ်ၼႆႉၶႃႈ။ မၼ်းမီးဝႆႉလၢႆဢၼ် ၶဝ်ဝႃႈ ၶူဝ်းႁႅၼ်းသျဵၵ်ႉၶႃႈၼေႃႈ။ ၶူဝ်းႁႅၼ်းသျဵၵ်ႉၼႆႉ မၼ်းမိူၼ်ႁိုဝ်ၼႆ မႃးတူၺ်းၶႃႈၼေႃႈ။ ၶူဝ်းႁႅၼ်းသျဵၵ်ႉၼႆႉ ပဵၼ်ႁႅင်းလၢႆလၢႆ ၶူဝ်းႁႅၼ်းသျဵၵ်ႉၼေႃႈ။ ဢၼ်ၼႆႉၶႃႈ ဢၼ်ႁဝ်းတေၽွၵ်ႈမိူဝ်ႈလဵဝ်ၼႆႉ သမ်ႉပဵၼ်ဢၼ်ၼႆႉၶႃႈၼေႃႈ။ WPA2 ၶႃႈ။ WPA2 ၼႆႉ မၼ်းလႄႈ ၼႆႉၶႃႈ မၼ်းႁဵတ်းၵၢၼ်ၶူဝ်းႁႅၼ်းသျဵၵ်ႉ တေၸႃႉမၼ်းၶႃႈၼႃႇ တေၸႃႉမၼ်း ဝၢႆႇၾၢႆႇ ဢၼ်ၼၼ်ႉၼႃႇ မၼ်းတေပိုတ်ႇဢွၵ်ႇမႃးပၼ်ၶႃႈၼႃႇ မၼ်းတေပိုတ်ႇဢွၵ်ႇမႃးပၼ်တင်း ဢၼ်ပဵၼ် မၼ်းပိုတ်ႇဢွၵ်ႇမႃးပၼ်သၼ်ၺႃးမၼ်းလႄႈ ပေႃးမၼ်းပိုတ်ႇဢွၵ်ႇမႃးပၼ်သၼ်ၺႃးမၼ်း မိူဝ်ႈၶဝ်တေၸႃႉႁဵတ်းၵၢၼ်ၶႃႈၼေႃႈ ပိုတ်ႇမႃးပၼ်သၼ်ၺႃး ဢၼ်ၼႆႉၶိုၼ်း ႁၼ်သၼ်ၺႃးမၼ်းတေၵွင်ႉၵႂႃႇ ၵွင်ႉၵႂႃႇ မၼ်းတေသႂ်ႇမႃး တႅမ်ႈသႂ်ႇပႃးၵီးၶႃႈၼေႃႈ။ တႅမ်ႈသႂ်ႇပႃးၵီးမၼ်းႁေၵေႃႈ ပေႃးမၼ်းမၢၼ်ႇၵေႃႈ ဝၢႆႇၾၢႆႇဢၼ်ၼႆႉ ဝၢႆႇၾၢႆႇဢၼ်ၼႆႉ တေၶိုၼ်း လုၵ်ႉတီႈဝၢႆႇၾၢႆႇ တေၶိုၼ်းပွင်ႇမႃးပၼ်မၼ်းၵႃႈၼႆႉၶႃႈ။ တေၶိုၼ်းပွင်ႇမႃးပၼ်မၼ်းဝႃႈ ဝႃႈၵီးသူမၢၼ်ႇၼႆၵေႃႈ ဢၼ်ၼႆႉၵေႃႈ ပေႃးမၼ်းၶွၼ်ႇၼႅၵ်ႉလႆႈ လုၵ်ႉတီႈၶွမ်းဢႃႉ မၼ်းၵေႃႈ ၾူၼ်းမၼ်းၶိုၼ်းသူင်ႇၵႂႃႇတီႈဝၢႆႇၾၢႆႇဝႃႈ ႁဝ်းၵွင်ႉၵၼ်လႆႈၼႆၵေႃႈ မၼ်းယဝ်ႉၵၼ် ၶူဝ်းႁႅၼ်းသျဵၵ်ႉၼေႃႈ။ ၼႆႉ ပွင်ႇဢႃႉ ၼႆႉ ၼမ်ႇပၢတ်ႈ 1 ၼႃႇ။ ၼိုင်ႈၼႆႉ မၼ်းလုၵ်ႉတီႈဝၢႆႇၾၢႆႇ လႄႈ ပိုတ်ႇပၼ်ဝၢႆႇၾၢႆႇၼႂ်းၵမ်းၶႃႈၼေႃႈ။ လုၵ်ႉတီႈဝၢႆႇၾၢႆႇ ပိုတ်ႇဝၢႆႇၾၢႆႇပၼ် ၾူၼ်းႁႃႉ ၶွမ်းဢၼ်ၶႂ်ႈၼႅၵ်ႉၼၼ်ႉၶႃႈ။ ၸိူင်ႉၼႆၶႃႈ။ ၼိုင်ႈၼႆႉ ၵေႃႈသႂ်ႇၶႃႈ။ တေမီးၶွမ်းဝႆႉ လႄႈၵေႃႈ ဢူဝ်း ဢူဝ်းၵေႃႈလီ ၵႃႈၼႆႉပဵၼ်ဝၢႆႇၾၢႆႇၶႃႈၼေႃႈ။ မၢႆၼိုင်ႈၼႆႉ လုၵ်ႉတီႈဝၢႆႇၾၢႆႇ သူင်ႇမႃးပၼ် ဝႃႈမၼ်းမီးလႅင်းသႅၼ်ၺႃးမၼ်းၵၼ်ၼႃႇၼေႃႈ သူင်ႇမႃးပၼ်ၵမ်းၼေႃႈ။ ဢၼ်ၵူၼ်း လုၵ်ႉတီႈၵူၼ်းတီႈၼႃႈၸႂ်ႉၵၼ်ၼေႃႈ။ ဢၼ်ၼႆႉၼႆႉ ပေႃးၼႆ ထႅင်ႈသၢင်ႈမႃး မၼ်းၶိုၼ်းဝႃႈ ဢၼ်ၼႆႉ မၼ်းတေၶိုၼ်းၵႂၢင်ႈသၢၼ်ၵၼ်ၼႃႇ ၶိုၼ်းတေဢၼ်ၵႂၢင်ႈသၢၼ် ဝၢႆႇၾၢႆႇၵၼ်ၼႃႇ။ ပေႃးဝႃႈ မၼ်းၵႂႃႇၼဵၵ်းၶွၼ်ႇၼႅၵ်ႉၵၼ်ၼေႃႈ။ လုၵ်ႉတီႈၾူၼ်းၼႆႉၵေႃႈ လီၶိုၼ်းၵႂႃႇၵႂၢင်ႈဝၢႆႇၾၢႆႇ မၢႆသွင်ၶွင်ႁဝ်းၼႆႉၼေႃႈ ၵႂၢင်ႈဝၢႆႇၾၢႆႇ။ ဢၼ်ၼၼ်ႉ မၼ်းၵႂၢင်ႈဝၢႆႇၾၢႆႇယဝ်ႉ မၼ်းၼဵၵ်းၵႂႃႇၵႂၢင်ႈဝၢႆႇၾၢႆႇယဝ်ႉ ယဝ်ႉဢဝ်တွၼ်ႈၶၵ်ႉသွင် ၼႆၶႃႈၼေႃႈ။ ၵႃႈၼႆႉပဵၼ်ၶၵ်ႉမၢႆၼိုင်ႈ ၵႃႈၼႆႉၶိုၼ်းသူင်ႇဢႃႇ မၢႆသွင် ယဝ်ႉၵႂႃႇထိုင်ၵႃႈၼႆႉၶႃႈၼေႃႈ။ ဢၼ်ၼႆႉ ပေႃးဝႃႈမၼ်းၶႂ်ႈၵႂၢင်ႈဝၢႆႇၾၢႆႇ မၼ်းတေလႆႈသႂ်ႇၶီးမၼ်းႁႂ်ႈမႅၼ်ႈမႅၼ်ႈ သႂ်ႇၽၢတ်ႉသ်ဝိူတ်ႉၼၼ်ႉၶႃႈၼေႃႈ။ သႂ်ႇၽၢတ်ႉသ်ဝိူတ်ႉႁႂ်ႈမႅၼ်ႈမႅၼ်ႈၼႆ ဢၼ်လုၵ်ႉတီႈဝၢႆႇၾၢႆႇၼႆႉ ၶိုၼ်းလၢတ်ႈမႃးပၼ်ၵႃႈၼႆႉ။ ပေႃးမၼ်းႁဵတ်းၵၢၼ်လႆႈၵမ်းၵူၺ်းၶႃႈ ဢၼ်ၼႆႉ မၼ်းပဵၼ်လၢႆးမၼ်းႁဵတ်းၵၢၼ်ၵၢၼ်ၶႃႈၼေႃႈ။ မီးသင်လႃႇ ၼိုင်ႈၼႆႉ ပဵၼ်ဢၼ်ၼႆႉၶႃႈၼေႃႈ။ သွင်ၼႆႉ ၼႆႉမႃးသၢမ်ၶႃႈၼေႃႈ။ သၢမ်ၼႆႉ ပေႃးမႃးၶႂ်ႈၵႂၢင်ႈဝၢႆႇၾၢႆႇတူဝ်ၼႆႉၵေႃႈ တႅမ်ႈသႂ်ႇၶီးႁႂ်ႈမၼ်းမႃး တႅမ်ႈသႂ်ႇၽၢတ်ႉသ်ဝိူတ်ႉႁႂ်ႈမၼ်းမႃး ၼႆႉၼႆႉ ပေႃးလုၵ်ႉတီႈဢၼ်ၼႆႉ ၶိုၼ်းတႅမ်ႈသႂ်ႇၽၢတ်ႉသ်ဝိူတ်ႉမၼ်းမႃး ပေႃးမၼ်းမႃးယဝ်ႉၼႆၵေႃႈ မၢႆသီႇမႃးၵေႃႈ တေသူင်ႇၵႂႃႇဝႃႈ မၼ်းတႅမ်ႈသႂ်ႇမႃးယဝ်ႉၼႆၵေႃႈ မၼ်းၵေႃႈၼႄၵၼ်လႆႈ ပေႃးဝႃႈၵေႃႈၼႄ ၵေႃႈၼႄသျိၼ်းၽၢတ်ႉၶျႅၵ်ႉၵၼ်ၵႂႃႇယဝ်ႉၼႆၼၼ်ႉၶႃႈၼေႃႈ။ မၢႆသီႇ ၼႂ်းၾူၼ်းဝႆႉႁၢၼ်ႉသျႅၵ်ႉၶႃႈၼေႃႈ။ ၼႂ်းမိူဝ်ႈမၼ်းတေလႆႈႁဵတ်းၵၢၼ်ၶႃႈၼေႃႈ၊ မိူဝ်ႈမၼ်းတေလႆႈႁဵတ်းၵၢၼ် မၼ်းႁဵတ်းၵၢၼ်ၵမ်းၼႆႉ ႁဝ်းဢမ်ႇတၼ်းႁူႉၶႃႈၼႃႇ၊ မၼ်းႁဵတ်းၵၢၼ်ဝႆးၼႃႇ။ မိူၼ်ၼင်ႇဢၼ်ၼႆႉၼႃႇၶႃႈ။ ၶႃႈ ၽိဝ်ၵၼ် ဢၼ်ၼႆႉ ပုင်ႇတႅမ်ႈၼေႃႈ။ ၶႃႈၶႂ်ႈၵွင်ႉဝၢႆႇၾၢႆႇဢၼ်ၼႆႉ ၼႆႉပဵၼ်ၶၵ်ႉတွၼ်ႈၼိုင်ႈၶႃႈၼေႃႈ။ ၶႃႈႁၼ်ဝၢႆႇၾၢႆႇဢၼ်ၼႆႉ တႆးၼႆႉ ဢၼ်ၼႆႉၶႃႈၼႆႉ ပဵၼ်ၶၵ်ႉတွၼ်ႈၼိုင်ႈၶႃႈၼႃႇ။ ၶၵ်ႉတွၼ်ႈၼိုင်ႈၶႃႈႁၼ်ၼေႃႈ။ ၶၵ်ႉတွၼ်ႈသွင်ၼႆႉၶႃႈ လုၵ်ႉတီႈၾူၼ်းၶႃႈ ၵႂႃႇတီႈၾူၼ်းၵွင်ႉဢႃႈ ဢၼ်ၼႆႉ ဢၼ်ၼႆႉပဵၼ်ၶၵ်ႉတွၼ်ႈသွင်ၶႃႈၼေႃႈ။ ၶၵ်ႉတွၼ်ႈသွင်ၼႆႉ ဢၼ်ယွၼ်းၶီးၼႆႉ မၼ်းပေႃးပဵၼ်ၶၵ်ႉတွၼ်ႈသၢမ်ၶႃႈၼႃႇ၊ မၼ်းသူင်ႇမႃးဝႆးမၼ်းၵႃႈၼႆႉၶႃႈ။ ၶၵ်ႉတွၼ်ႈသၢမ် ယွၼ်းၶီး တႅမ်ႈသႂ်ႇၶီးႁႂ်ႈမၼ်းမၼ်း ၽၢတ်ႉသ်ဝိူတ်ႉႁႂ်ႈမၼ်းမၼ်း မိူဝ်ႈတႅမ်ႈသႂ်ႇမၢၼ်ႇယဝ်ႉ မၼ်းဢွၵ်ႇဝႆႉ ဝၢင်းလႆႈၼႃႇ။ ၶႃႈတေတႅမ်ႈသႂ်ႇ ပေႃးၶႃႈတႅမ်ႈသႂ်ႇမၢၼ်ႇယဝ်ႉ ၵူႈပီ ၶၵ်ႉတွၼ်ႈသီႇၼႆႉ မၼ်းတေၶိုၼ်းသူင်ႇဢဝ်ဝႃႈ တႅမ်ႈသႂ်ႇမၢၼ်ႇယဝ်ႉ ၵွၼ်ႇၼႆသေၼႃႇ ၶျႅၵ်ႉၵၼ်လႆႈယဝ်ႉၼႆ မၼ်းတေၸႂ်ႉဢိၼ်ႇထႃႇၼႅတ်ႉၵႂႃႇလႆႈၼၼ်ႉၶႃႈၼႃႇ။ ၵေႃႈ ဢၼ်ၼႆႉတႄႉ ၵေႃႈဝႃႈ ၶႃႈသႂ်ႇၽၢတ်ႉသ်ဝိူတ်ႉ မၼ်းယၢမ်ႈသႂ်ႇဝႆႉယဝ်ႉလႄႈ မၼ်းႁဵတ်းၵၢၼ်ၵမ်း မၼ်းၼဵၵ်းၼႆၵေႃႈ ၼႂ်းၶၵ်ႉတွၼ်ႈသီႇဢၼ်ၼႆႉ မၼ်းႁဵတ်းၵၢၼ်ၵမ်း မၼ်းၵေႃႈလႆႈဢႃႈ။ ဢၼ်ၼႆႉ ၶဝ်ႁွင်ႉ ၾူဝ်းဝႆႉႁၢၼ်ႉသျဵၵ်ႉၼႃႇ။ ဢၼ်ၼႆႉ ၾူဝ်းဝႆႉႁၢၼ်ႉသျဵၵ်ႉၼႆႉ ပေႃးပွင်ႇၸႂ်ၼႆ ႁဝ်းၶိုၼ်းၵႂႃႇႁႂ်ႈၶႃႈ တေႁိုဝ်ႁႅၵ်ႉ တေႁိုဝ်ၶရႅၵ်ႉ ဝၢႆႇၾၢႆႇၼၼ်ႉၶႃႈ တီႈၼၼ်ႈ။ ဢူဝ်ႇၶေႇ မႃးၼႂ်းၵႃႇလီႇၶႃႈၼေႃႈ။ ၵႃႇလီႇ ဢူဝ်ႇဢႅတ်ႉသ် ၼႆႉၶႃႈ။ တႅမ်ႈသႂ်ႇၼေႃႈ။ ဢူဝ်ႇၶေႇ မီးယူႇၶႃႈၼေႃႈ။ ဝၢႆႇလႅတ်ႉ ဢၼ်တေတႃႇၶဝ်ႈမႃး ပေႃးၼၼ်ၼႆႉ ႁဝ်းတေၶိုၼ်းလႆႈပိုတ်ႇပၼ် မူဝ်ႇၼီႇတႃႇမူတ်ႉၼေႃႈ။ လဵဝ်ၼႆႉ မၼ်းၸႂ်ႈမူဝ်ႇၼီႇတႃႇမူတ်ႉ ပဵၼ်ဝၢႆႇလႅတ်ႉၼၼ်ႉလႄႈ မၼ်းတေပဵၼ်တႃႇၸႂ်ႉဝၢႆႇၾၢႆႇယူႇယူႇဝႆႉ။ ပေႃးဝႃႈတေဢၼ်ႁႂ်ႈဝၢႆႇၾၢႆႇပိူၼ်ႈၼႆ မၼ်းတေဢမ်ႇလႆႈၸႂ်ႉၼႆ တေလႆႈၶိုၼ်းပျွင်းပၼ်မူတ်ႉၼႆၶႃႈ။ တႃႇတေၽုၺ်ႇ မူဝ်ႇၼီႇတႃႇမူတ်ႉၼႆ ၶဝ်တေသႂ်ႇ nmon-ng ၶႃႈ။ nmon-ng တႄႇဝႃႈ ပေႃးတေတႄႇၼႆၵေႃႈ ႁိုဝ်ဝႃႈ သတၢတ်ႉ ၵႂႃႇၶႃႈၼေႃႈ။ သတၢတ်ႉၼႆႉ သမ်ႉတေတႄႇသမ်ႉ တေၸႂ်ႉဢၼ်လႂ်ပဵၼ် nmon ၼႃႇ၊ တေၸႂ်ႉ မူဝ်ႇၼီႇတႃႇမူတ်ႉ ၵၢတ်ႉဢၼ်လႂ်ၼႆၼၼ်ႉၶႃႈၼႃႇ။ ၶႃႈထၢမ်ဝႆႉ မၼ်းမီးသွင်ၵၢတ်ႉၶႃႈၼႃႇ။ ဢၼ်ၼႆႉပဵၼ် ဢီႇထႃႇၼႅတ်ႉၵၢတ်ႉ ဢၼ်ၼၼ်ႉပဵၼ် ဝၢႆႇၾၢႆႇ ဢဝ်ဝႆႉလႄႈ ဢၼ်တႃႇဢၼ်ၶႃႈသႂ်ႇ မိူဝ်ႈလဵဝ်ၼႆႉ ၶႃႈၶႂ်ႈသႂ်ႇဝႆႉလႄႈ ဢၼ်တႃႇၶွင်ၶႃႈလႄႈ ၸႂ်ႉၸိုဝ်ႈဢၼ်ၼႆႉၶႃႈၼႃႇ။ WLAN 0 ၼႆႉၵေႃႈ ၼႆႉၵေႃႈ တႃႇ ဢၼ်ၵေႃႈ ၼႆႉ မၼ်းပျွင်းမၼ်းၸိုဝ်ႈၼေႃႈ။ ၼႆႉၶႃႈ ဢိၼ်ႇထႃႇၾဵတ်ႉ တရၢႆႇဝႃႇ ၼႆႉၶႃႈ မၼ်းလုၵ်ႉတီႈဢၼ်ပဵၼ် မုၼ်ႇ ဢၼ် WLAN 0 ၵမ်းၼႆႉ မၼ်းပဵၼ်မိူၼ်ၸိုဝ်ႈမႃးဝႃႈ WLAN 0 mode ၼႆၶႃႈၼေႃႈ။ မၼ်းပဵၼ်မိူၼ်ၸိုဝ်ႈမႃးၼႆႉ မၼ်းပဵၼ် monitor mode ၼေႃႈၶႃႈ။ ၵမ်းၼႆႉ monitor mode ၼႆႉ ႁဝ်းပျွင်းၶႃႈၼေႃႈ။ သင်ၼမ်ႇပၢတ်ႈ 1 ၼႆႉ ႁဝ်းပျွင်း monitor mode၊ မၢႆ 2 မႃး ႁဝ်းလူဝ်ႇၶိုၼ်းႁႃဝႃႈ ဢၼ်ႁဝ်းတေၶႂ်ႈထွၵ်ႇ Wi-Fi ၼႆႉ ပဵၼ် Wi-Fi ဢၼ်လႂ်၊ လူဝ်ႇႁႃ Wi-Fi ဢၼ်ၼၼ်ႉၶႃႈ။ တေႁႃ Wi-Fi ဢၼ်ၼၼ်ႉသမ်ႉ ႁဝ်းၶိုၼ်းမႃးၸႂ်ႉၶွမ်ႇမၢၼ်ႇ ဢၼ်ဝႃႈ address ၼႃႇ address သမ်ႉတေၸႂ်ႉဢၼ်လႂ်ႁႃၼႆၼႆႉ ႁဝ်းတေၸႂ်ႉ မိူဝ်ႈၵႆႈၼၼ်ႉ ၸိုဝ်ႈပဵၼ် WLAN 0 ဢၼ်ၼၼ်ႉၼေႃႈ။ ၵမ်းၼႆႉ ႁဝ်းၶိုၼ်းပျွင်းပဵၼ် monitor mode ၵေႃႈ ၵမ်းၼႆႉ မၼ်းၶိုၼ်းပျွင်းၸိုဝ်ႈပဵၼ်ဢၼ်ၼႆႉ WLAN 0 mode ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶိုၼ်းမႃးသႂ်ႇ WLAN 0 mode ၶႃႈ။ WLAN 0 mode ဢၼ်တႃႇ ၵမ်းၼႆႉ ႁႃတူၺ်းၶႃႈ။ ႁႃတူၺ်း Wi-Fi ဢၼ်ႁဝ်းၶႂ်ႈထွၵ်ႇၼၼ်ႉၶႃႈၼေႃႈ။ ဢေႃႈ မိူၼ်ၼင်ႇႁဝ်းၶၼ်ဢဝ်ၼႆႉ Wi-Fi ႁဝ်းၶႂ်ႈထွၵ်ႇလႆႈ ဝိၼ်းၼႆႉ ႁဝ်းၶၼ်ဢဝ်ၼႆႉၵေႃႈ မီးၶွၼ်ႇထရူဝ်ႇ 4 ၼႃႇ။ တႄႇပေႃးၶွၼ်ႇထရူဝ်ႇ 4 ၼႆႉ မၼ်းလႆႈၵိုတ်းၵႂႃႇ မၼ်းလႆႈၵိုတ်းၵႂႃႇ။ ပေႃးၵိုတ်းယဝ်ႉၼႆၵေႃႈၼႆႉ ႁၼ်ဝႃႈပဵၼ်ဢၼ်ၼႆႉ ပေႃးႁၼ်ပဵၼ်ဢၼ်ၼႆႉ တေၶႂ်ႈထွၵ်ႇ Wi-Fi ဢၼ်ၼႆႉဢဝ်ၼႆၵေႃႈ တွင်းမႃး ပဵၼ် BSSID ၼေႃႈ ပဵၼ် MAC address BSSID မၼ်း ႁဝ်းတေထွၵ်ႇ Wi-Fi ဢၼ်ၼႆႉၼႆၵေႃႈ ႁဝ်းၶိုၼ်းၸႂ်ႉၶွမ်ႇမၢၼ်ႇ မၼ်းပဵၼ် တႅမ်ႈဝႆႉၵွၼ်ႇၶႃႈ။ တႅမ်ႈ BSSID ႁဝ်းတေသႂ်ႇဢၼ်ၼႆႉၼေႃႈ၊ ႁဝ်းတေတႅမ်ႈ BSSID ၼႆႉ ၵေႃႇပီႇဢၼ်ၼႆႉမႃး ၵေႃႇပီႇၶႃႈၼေႃႈ၊ ၶိုၼ်းမႃးပွႆႇသႂ်ႇၼႂ်းၼႆႉၶႃႈ။ ၵေႃႈသႂ်ႇ BSSID ၼႆႉ ၶိုၼ်းသႂ်ႇ channel ၶႃႈၼေႃႈ၊ channel ၼႆႉပဵၼ်ဢၼ်ၼႆႉၶႃႈ၊ CH ၼႆႉ CH channel ဢၼ်ၼႆႉပဵၼ် channel 11 ၶႃႈၼေႃႈ။ လႆႈသႂ်ႇ channel မႃး 4 11 channel ၵေႃႈသႂ်ႇယဝ်ႉၵေႃႈမႄႈ ႁဝ်းတေထုၵ်ႇဢွၵ်ႇၵၼ်ၶႃႈၼေႃႈ။ မိူဝ်ႈလဵဝ်ႁဝ်းၶႂ်ႈလႆႈၼႆႉ မိူၼ်ႁိုဝ်ၼႃႇ ၽွင်းမိူဝ်ႈ Wi-Fi မိူၼ်ၼႆၶႃႈၼေႃႈ၊ မိူဝ်ႈလဵဝ်ၼႆႉ ဢၼ်ၼႆႉပဵၼ် Wi-Fi ႁႃလႆႈတိုၵ်ႉၵွင်ႉၵၼ်ဝႆႉၼႆၶႃႈၼေႃႈ။ ၼႆႉပဵၼ်ႁႅၵ်ႉၵႃႇၶႃႈၼႃႇ၊ ၼႆႉပဵၼ်ႁႅၵ်ႉၵႃႇၶႃႈ။ မၼ်းတေၶဝ်ႈၵႂႃႇ ၽႅတ်ႈပႅတ်ႈၼႂ်းၵၢင်ၶႃႈၼႆႉၶႃႈ၊ ၽႅတ်ႈပႅတ်ႈၼႂ်းၵၢင် ၶိုဝ်းၵွၼ်ႇၼႃႇ ၶိင်ႇတူၵ်းၵႂႃႇ ၶိုဝ်းဢၼ်ႁႃၵွင်ႉဢၼ်ၼႆႉ တူၵ်းၵႂႃႇၼႆႉ ပေႃးတူၵ်းၵႂႃႇယဝ်ႉၼႆၼႆႉ မၼ်းတေၶိုၼ်းပႂ်ႉႁဵတ်း တီႈဝႃႈ မၼ်းပႂ်ႉဢဝ်ၵႅပ်ႉၶျႃႇဝႆႉၶႃႈၼႃႇ၊ ပေႃးဝႃႈ မိူၼ်ၼင်ႇမၼ်းႁၢင်ႈ မိူၼ်ၼင်ႇမၼ်းႁၢင်ႈႁဵဝ်ႉဝႆႉ ႁႂ်ႈၶဝ်ႈမႃးၼႂ်းႁဵဝ်ႉမၼ်းၼၼ်ႉၶႃႈ၊ မၼ်းပႂ်ႉၵႅပ်ႉၶျႃႇဝႆႉၵႃႈၼႆႉ။ ပေႃးဢၼ်ၼႆႉၶိုၼ်းၶျႅၵ်ႉဢႃႇ ၽူႈဝႃႈႁၼ်ၶျႅၵ်ႉ ဢၼ်ၼႆႉသီႇဢၼ်မိူဝ်ႈၵႆႈၼႆႉၼႃႇ၊ မၼ်းတေ Wi-Fi တေသူင်ႇမႃး ယဝ်ႉၵေႃႈ မၼ်းတေၶျႅၵ်ႉၵႂႃႇ မၼ်းတေၶျႅၵ်ႉၵႂႃႇ ဢၼ်ၼႆႉ ၸႂ်ႉသႂ်ႇ ၽၢတ်ႉသ်ဝၢတ်ႉ ယဝ်ႉၵေႃႈ ပေႃးမၼ်းၵွင်ႉလႆႈၼႆ မၼ်းတေႁဵတ်းသီႇၵမ်းၼႆႉၶႃႈ။ ပေႃးသီႇၵမ်းၼႆႉ ၼႂ်းႁႅၵ်ႉၵႃႇၼႆႉ မၼ်းပႆဢဝ်ၼႂ်းၵၢင်ၶႃႈၼႆႉ မၼ်းလႆႈတႃႇၶႃႈ။ မိူဝ်ႈလဵဝ်ၼႆႉ ဢၼ်ၶႃႈဢၢင်ႈထုၵ်ႇၼႂ်းမိူဝ်ႈၵႆႈၼႆႉ ၶႃႈတေပႆဢဝ်ဢၼ်ၼႆႉ ပႆဢဝ်ၾၢႆႇဢၼ်ၼႆႉ ၶႃႈတေႁဵတ်းၾၢႆႇဢၼ်ၼႆႉၵေႃႈ တေသိမ်းတီႈလႂ်တီႈလႂ်ၼႆႉ မၼ်းတေမီးၶႃႈၼႃႇ။ ၼႃႇၶႃႈ။ ၵမ်းၼႆႉ ၶႃႈတေထုၵ်ႇဢွၵ်ႇၾၢႆႇမႃး ၾၢႆႇဢၼ်ၶႃႈတေပႂ်ႉတူၺ်း ၵူၼ်းၵေႃႉဢၼ်တူၵ်းၵႂႃႇ ၶိုၼ်းၶျႅၵ်ႉၶိုၼ်း Wi-Fi ၼၼ်ႉၶႃႈၼႃႇၼေႃႈ။ ၶႃႈတေ minus W ၸိုဝ်ႈ ပၼ်ၸိုဝ်ႈ Wi-Fi ၸိုဝ်ႈၵႅပ်ႉၶျႃႇၼၼ်ႉၶႃႈၼႃႇၼေႃႈ။ ၶႃႈတေပၼ်ဝႃႈ လၢဝ်ၼႆၵေႃႈလႆႈ လၢဝ်ၼႆၵေႃႈလႆႈ Wi-Fi ဢၼ်ႁဝ်းတေယင်း ဢၼ်ႁဝ်းၽၼ်းဝႆႉ ဢၼ်ႁဝ်းၺွပ်းဝႆႉ ဢၼ်ႁဝ်းႁၢင်ႈဝႆႉ ဢၼ်ၶဝ်ႈမႃးၼၼ်ႉၼႆႉ ႁဝ်းဢမ်ႇတေသိမ်းဝႆႉတီႈလႂ်ၼႆၼႃႇ သိမ်းမၼ်းၼႃႇ။ ၵေႃႈၶႃႈတေသိမ်းဝႆႉ ဢဝ်ၵႂႃႇ desktop ၶႃႈတေသိမ်းဝႆႉၼႂ်း desktop ၵေႃႈၶႃႈၼေႃႈ။ Desktop ဢေႃႈ ၵမ်းၼႆႉ ပၼ်ၸိုဝ်ႈၼၼ်ႉၶႃႈ ပၼ်ၸိုဝ်ႈလၢဝ်ဢေႃႈ။ ယဝ်ႉၵေႃႈ ဢၼ်ႁဝ်းတေၸႂ်ႉႁေၵေႃႈ ပႂ်ႉၺွပ်းဢဝ်ၼႆႉ ၵေႃႈပဵၼ်ဢၼ်လႂ်ဢႃႈ မိူဝ်ႈၵႆႈႁဝ်းဝႃႈ WLAN 0 mode ၼၼ်ႉၶႃႈၼေႃႈ။ WLAN 0 mode ၵမ်းၶႃႈၼေႃႈ။ မိူဝ်ႈၵႆႈၼႆႉ ထုင်ႉၼႃႈၵၼ်ၼႃႇၼေႃႈ WLAN 0 mode ၶႃႈၼေႃႈ။ ၵေႃႈ ၵမ်းမႃးလႆႈၼႃႇ။ ဢေႃႈၶႃႈ WLAN 0 မုၼ်ႇၶႃႈၼေႃႈ။ ၼႆႉၵၼ်တႃႇၵမ်းၼႆႉ မၼ်းတေ ယၢင်ႇၼႆ ပေႃးဝႃႈ မိူဝ်ႈလဵဝ်ၼႆႉ မၼ်းပိုတ်ႇဝႆႉၶႃႈၼေႃႈ၊ ပိုတ်ႇဝႆႉ မိူၼ်ၼင်ႇၼႆၶႃႈ။ မၼ်းပွႆႇၶိုၼ်ႈၵႂႃႇၵေႃႈ ပိုတ်ႇဝႆႉၼႂ်းၵၢင်ၼႆႉဢႃႈ၊ ပိုတ်ႇဝႆႉၼႂ်းၵၢင်ၼႆႉ မၼ်းလုၵ်ႉၶိုၼ်ႈပွႆႇၶိုၼ်ႈထႅင်ႈၶႃႈၼေႃႈ။ ပွႆႇလုၵ်ႉၶိုၼ်ႈ ပွႆႇၶိုၼ်ႈၶႃႈ၊ ၶိုၼ်ႈပွႆႇၶိုၼ်ႈ ႁႂ်ႈယႃႉတူၵ်းပႅတ်ႈၶႃႈ။ ယႃႉၼႂ်းၵႄႈၵၢင်ၶႃသွင်ဢၼ်ၼႆႉ တူၵ်းပႅတ်ႈ၊ ပေႃးတူၵ်းပႅတ်ႈယဝ်ႉ ပေႃးၶႃၶိုၼ်ႈၵွင်ႉမႂ်ႇမႂ်ႇၼႆၵေႃႈ မၼ်းတေၶဝ်ႈမႃးၼႂ်းၼႆႉၶႃႈ၊ မၼ်းတေၶိုၼ်ႈႁဵတ်းသွင်ၵမ်းၶႃႈ သွင်ဢၼ်ၶႃႈၼေႃႈ။ ဢၼ်ၼႆႉလႄႈ သဵၼ်ႈဢၼ်ၼႆႉလႄႈ မၼ်းပိုတ်ႇဝႆႉ၊ သဵၼ်ႈဢၼ်ၼႆႉ တေၶိုၼ်ႈယႃႉတူၵ်းၶႃႈၼႃႈ၊ ယႃႉႁႂ်ႈၼႂ်းၶွမ်ႇပိဝ်ႇတႃႇဢၼ်ၼႆႉလႄႈ ဝႃႈတူၵ်း၊ ပေႃးတူၵ်းၵေႃႈ တူၵ်းၵမ်းၼိုင်ႈ ပေႃးၶိုၼ်ႈၵွင်ႉၶိုၼ်ႈၵေႃႈ မၼ်းလႆႈၶႃႈ၊ ဝႃႈမၼ်းလႆႈ။ ႁၼ်ဝႆႉၶွမ်ႇပိဝ်ႇတႃႇ ၼႂ်းဢၼ်ၵွင်ႉဝႆႉၼေႃႈ၊ ဢၼ်ၵွင်ႉဝႆႉ မီးၶွမ်ႇပိဝ်ႇတႃႇ ၵူႈၵူႈၶႃႈ။ ၼႆႉ ပေႃးဢမ်ႇမီးၽႂ်ၶျႅၵ်ႉဝႆႉ ဝၢႆႇၾၢႆႇၼၼ်ႉၵေႃႈ ၵေႃႈဢမ်ႇလႆႈၼႃႇ၊ တေလႆႈမီးသေၵေႃႉ ၵေႃႉၵွင်ႉဝႆႉ ဝၢႆႇၾၢႆႇၼၼ်ႉ။ ၶိုၼ်ႈမႃး ၽုၵ်ႇၶွမ်ႇမႅၼ်ႉ ထႅင်ႈဢၼ်ၼိုင်ႈၼေႃႈ။ ႁဵတ်းယႂ်ႇယိုၼ်းၼႃႇ ၼႆႉၼႃႇ။ ဢၼ်ၼႆႉၼႆႉ ႁဝ်းဢမ်ႇလႆႈႁဵတ်းႁႂ်ႈ တႃႇႁႂ်ႈမၼ်းတူၵ်းၼႃႇ။ ဢၼ်ၼႆႉၼႃႇ ဢၼ်ၼႆႉတႄႉ ႁဵတ်းဝႆႉဢၼ်ၼႆႉ တႃႇပႂ်ႉယွပ်းဢဝ်ၾၢႆႇမၼ်း ထႅင်ႈဢၼ်ၼိုင်ႈ ႁဵတ်းႁႂ်ႈဝႆႉ ဢဝ်ဢၼ်ၶႃႈၶျႅၵ်ႉဢၼ်ၼႆႉ တူၵ်းၵမ်းၼႆႉ ၶႃႈၶိုၼ်းၶျႅၵ်ႉမႂ်ႇမႂ်ႇၼေႃႈ။ ပေႃးၼၼ်ၵေႃႈ မၼ်းဢမ်ႇၵႆႈလႆႈၼၼ်ႉ။ တႃႇတေႁဵတ်းႁႂ်ႈမၼ်းတူၵ်းၼႆႉ ၵမ်းၼႆႉ ၸႂ်ႉၼႂ်း Air Replay ၶႃႈၼေႃႈ ၶွင်မၼ်းၼႆႉ Air Replay -ng --teauth ၵႃႈၼႆႉၼႆႉ တေႁႂ်ႈလၢႆသႅၵ်ႉၵၢၼ်ႉ ႁႂ်ႈတူၵ်းလၢႆသႅၵ်ႉၵၢၼ်ႉ ႁႂ်ႈမွၵ်ႈ 5 သႅၵ်ႉၵၢၼ်ႉ ၼႆၵေႃႈလႆႈၼႃႇ။ ယဝ်ႉ -a ၵမ်းၼႆႉ ၶိုၼ်းသႂ်ႇဢၼ်ပဵၼ် SSID ၼၼ်ႉၼႃႇ။ SSID ဢၼ်ၼၼ်ႉ ၶႂ်ႈႁႂ်ႈတူၵ်းၼႃႇ ၶႂ်ႈႁႂ်ႈဝၢႆႇၾၢႆႇတူၵ်းၼႃႇ သႂ်ႇၼႂ်းဝၢႆႇၾၢႆႇၼႆႉၶႃႈ။ မိူဝ်ႈၶႃႈ ၵွပ်ႉပီႇဢဝ်ၼႆႉၶႃႈ ဝၢႆႇၾၢႆႇတူၵ်းၵႂႃႇၵမ်းၼႆႉၵေႃႈ မၼ်းလႆႈၶိုၼ်ႈမႃး မၼ်းတၼ်းမႃး မၼ်းလႆႈ 5 သႅၵ်ႉၵၢၼ်ႉၵမ်းၼႆႉ SSID ၼႆႉၵေႃႈၼႆႉ ၶိုၼ်းသႂ်ႇ ဝၢႆႇ ဢိၼ်ႇတႃႇၾဵတ်ႉၼႃႇ WLAN 0 mode WLAN 0 mode ၼႆႉၶႃႈ မီးဢၼ်လႂ်ၼႃႇ။ ဢၼ်ၵွင်ႈၼႆႉ မီးဝႆႉၼိုင်ႈလုၵ်ႈၼႃႇ၊ ပေႃးမီးသီႇႁႃႈလုၵ်ႈၼႆ ႁၼ်လီၼႃႇ။ ၼႆႉ ဢၼ်ၵွင်ႈၵေႃႈ မီးလုၵ်ႈၼႃႇ။ ၵမ်းၼႆႉၼေႃႈ ၶႃႈလႆႈၶိုၼ်းၵွင်ႈ ဢဝ်ၾူၼ်းတၢင်းလင် ၶိုၼ်းၵွင်ႈႁႂ်ႈမီးသွင်လုၵ်ႈသၢမ်လုၵ်ႈၼႆႉ ပေႃးၼၼ် ယင်းၶႅင်ႈလႆႈလႄႈ လဵဝ်လႆႈၵွင်ႈၼႆႉ ၵွင်ႈႁႂ်ႈမီးသွင်လုၵ်ႈၶႃႈၼေႃႈ။ မီးသွင်လုၵ်ႈၶႃႈ သွင်လုၵ်ႈယဝ်ႉ ၵေႃႈမီး တေပႂ်ႉႁႂ်ႈလႆႈ ၵႃႈၼႆႉ မၼ်းတေမီး ႁႅၼ်းသျဵၵ်ႉၼႆႉ ပေႃးႁႅၼ်းသျဵၵ်ႉၼႆႉ ၵေႃႈပေႃႇဢွၵ်ႇမႃးၵႃႈၼႆႉၵွၼ်ႇ မၼ်းဢွၵ်ႇၵႃႈၼႆႉ မၼ်းလႆႈလႄႈ ပေႃးဝႃႈမၼ်းပႆႇတူၵ်းၵႂႃႇၶိုၼ်ႈမႃး ၵႃႈၼႆႉ သႂ်ႇသုၼ်ဝႆႉၶႃႈ။ တေလႆႈတွင်ႈမီးတူၵ်းၵႂႃႇၼႃႇ။ တူၵ်းၵႂႃႇၼႃႇ။ ၼႆႉၶႃႈ လႆႈမႃးၼႆႉၼႃႇ ႁႅင်းသျဵၵ်ႉလႆႈမႃးၼႆႉ မိူဝ်ႈၵႆႈမီးဢႃႇၼေႃႈ မိူဝ်ႈလဵဝ်တေပဵၼ်ႁႅင်းသျဵၵ်ႉၼႆႉ မၼ်းလႆႈမႃးၼႆႉ လႆႈမႃးၵေႃႈ ပွင်ႇဝႃႈ ဢူဝ်ႇၶေႇ ဢၼ်ၼၼ်ႉၶိုၼ်းလႆႈလႆႈ လႆႈဢဝ်ၶိုၼ်ႈပႆ ၶိုၼ်ႈပႆတူဝ်လႆႈ ၵႃႈလႆႈၵေႃႈၼႆႉ လႄႈၵေႃႈ Control C ၼႃႇ Control C ၼႃႇ ဢၼ်ႁဝ်းသိမ်းမႃးၵႃႈလၢဝ်ၼႆႉၼႃႇ ၸႃႉ မၼ်းတေပဵၼ်ဢၼ်ၼႃႇ ပဵၼ်ၼႆႉ လၢဝ် 01 CAB ၼႆႉၶႃႈၼေႃႈ ၾၢႆႇဢၼ်ၼႆႉၶႃႈၼေႃႈ ၾၢႆႇဢၼ်ၼႆႉၶႃႈ ဢၼ်ၶႃႈဝႃႈၶႃႈပႂ်ႉဝႆႉ ဢဝ်ၵႂႃႇတႆႈႁႂ်ႈမၼ်းတူၵ်း ပေႃးတူၵ်းယဝ်ႉ မၼ်းၶိုၼ်းၶျႅၵ်ႉၶိုၼ်းၼႃႇ တႆႈၵႅပ်ႈၸႃႇမႃးၼႆႉ ဢၼ်ၾၢႆႇဢၼ်ၼႆႉၶႃႈ ၾၢႆႇဢၼ်ၼႆႉၼႆႉ တေပဵၼ် ဢၼ်ၼႆႉၶႃႈ ဢၼ်ၼႆႉၶႃႈ ပေႃးဝႃႈမိူဝ်ႈလဵဝ် ၽၢတ်ႉသ်ဝၢတ်ႉၼႆႉ မီးၼႂ်းၼႆႉ ၽၢတ်ႉသ်ဝၢတ်ႉမီးၼႂ်းၼႆႉ ႁဝ်းလူဝ်ႇၽီၵေႃႈတႆႈတူၺ်း ပေႃးဝႃႈ တႅၵ်ႇၵၼ်တူၺ်းၼၼ်ႉၶႃႈ ပေႃးမၼ်းမႅၼ်ႈၵေႃႈ မၼ်းလႆႈဢွၵ်ႇမႃး ပေႃးမၼ်းမႅၼ်ႈၵေႃႈ မၼ်းလႆႈသိုပ်ႇတႅၵ်ႇၵၼ် တႅၵ်ႇၵၼ် တေႃႇထိုင်ပေႃးမႅၼ်ႈၼၼ်ႉၶႃႈ ၵႃႈဝေႃးလီႇသျိၼ်းပႆႇၶဵင်ႇ ၵမ်းၼႆႉ တႃႇတေတႅၵ်ႇၽၢတ်ႉသ်ဝၢတ်ႉ ဢၼ်မီးၼႂ်းၼႆႉၼႆႉ ႁဝ်းလူဝ်ႇႁႃဝေႃးလီႇသျိၼ်းၵမ်းၼႃႇ တေတႅၵ်ႇမၼ်းၼႆႉ တေမီးၼႂ်း CD ဢဝ်ၵႃႈ တေမီးၼႂ်း USR USR ဢဝ်ၵႃႈ share ဢဝ်ၵႃႈ share ဢဝ်ၵႃႈ ဝေႃးလီႇသျိၼ်း ႁႃလႆႈၼႆႉ ဢၼ်ၶႃႈတေၸႂ်ႉၼႆႉ ၶႃႈတေလွၵ်ႉယူႇဢၼ်ၼႆႉၶႃႈၼေႃႈ လွၵ်ႉယူႇဢၼ်ၼႆႉ ၶႃႈတေၸႂ်ႉဢၼ်ၼႆႉ တႆႈတူၺ်းဢၼ်ၼႆႉၼေႃႈ ၵမ်းၼႆႉ တႃႇတေတႆႈၶႃႈ ႁဝ်းတေၸႂ်ႉဢၼ်ပဵၼ် ဢႄးၶရႅၵ်ႉ ၶႃႈၼေႃႈ မၼ်းတေၶရႅၵ်ႉဢဝ် ၽၢတ်ႉသ်ဝၢတ်ႉ ၼၼ်ႉၶႃႈ ဢႄးၶရႅၵ်ႉ ဢႄးၶရႅၵ်ႉ ၵမ်းၼႆႉ minus W ထူပ်းဢွၵ်ႇၼႃႇ W ထူပ်းဢွၵ်ႇမၼ်းၼႆႉ ဢဝ်လွၵ်ႉယူႇ USR ဢဝ်ၵႃႈ USR ဢဝ်ၵႃႈ share ဢဝ်ၵႃႈ ဝေႃးလီႇ ဢဝ်ၵႃႈ လွၵ်ႉယူႇ ဢၼ်ၼႆႉၶႃႈၼေႃႈ ပဵၼ်သဵၼ်ႈတၢင်းဢၼ်ၼႆႉၶႃႈၼႃႇ USR ဢဝ်ၵႃႈ share ဢဝ်ၵႃႈ ဝေႃးလီႇ ဢဝ်ၵႃႈ တင်ႈတႄႇ ဝေႃးလီႇ သေ ၶိုၼ်းမီးထႅင်ႈ လွၵ်ႉယူႇ လွၵ်ႉတႅၵ်ႉ ၼႆႉၶႃႈၼႃႇ ဢဝ်သႂ်ႇၼႆႉ ဢၼ်ၼႆႉ ၶိုၼ်းသႂ်ႇ တေတႆႈဢၼ်လႂ် ဢၼ်ၶႃႈတေတႆႈၼႆႉ သမ်ႉပဵၼ်ဢၼ်ၼႆႉၶႃႈၼႃႇ ဢၼ်ၼႆႉ သမ်ႉမီးၼႂ်း တႅတ်ႉသ်တွပ်ႉ ၼႆႉၵေႃႈ ဢဝ်ၵႃႈ တႅတ်ႉသ်တွပ်ႉ ဢဝ်ၵႃႈ LAO ၶႃႈၼေႃႈ လၢဝ် 01 ဢၼ်ၼၼ်ႉၼႆႉ မၼ်းလူဝ်ႇပဵၼ် ယႃႇပေဢဝ်ဢၼ်ပဵၼ် CSV ဝႃႈ ၸိူင်ႉၼႆၶႃႈၼႃႇ မၼ်းလူဝ်ႇပဵၼ် ၵႅပ်ႉၶျႃႇ ၼႂ်း CAB ၶႃႈ မၼ်းလူဝ်ႇပဵၼ် ၵႅပ်ႉၶျႃႇ ၶႃႈ ၵေႃႈမၼ်းၵေႃႈလႆႈဢဝ် CAB ၵႅပ်ႉၶျႃႇ ၼႃႇ ယဝ်ႉၶႃႈ ၼႆႉဢၼ်တႃႇၼႃႇ မီးတႆႈၼႆႉ မၼ်းႁႃလႆႈ ၽၢတ်ႉသ်ဝၢတ်ႉ ၼၼ်ႉၶႃႈၼႃႇ ၽၢတ်ႉသ်ဝၢတ်ႉ ဢၼ်လႂ်တီႈမၼ်း ဢၼ်ဝႆႉၾၢႆႇၵီႈၼႆႉ မၼ်းႁႃလႆႈ ပေႃးမၼ်းမႅၼ်ႈၼႆ မၼ်းလႆႈဢွၵ်ႇၼႄမၼ်းၵၼ်ၼႃႇ ၵႃႈၼႆႉ မၼ်းလႆႈပႂ်ႉႁိုင်ၼႃႇ လႆႈပႂ်ႉႁိုင်ဢဝ်ၵႃႈၼႆႉ မၼ်းၶႂ်ႈပိုတ်ႇၵႅပ်ႉၶျႃႇဝႆႉ ၵမ်ႈၽွင်ႈလႆႈယဝ်ႉ မၼ်းပိုတ်ႇယူႇၼႆႉ မၼ်းလႆႈတႆႈဝႆႉၼႆၵႂႃႇ လႄႈၼေႃႈ ပေႃးမၼ်းလႆႈၼႆ မၼ်းလႆႈၵိုတ်းၵႂႃႇၶၢင်ႈၵူၺ်းၼႆႉ ၼႆႉ ၽၢတ်ႉသ်ဝၢတ်ႉ ဢႃႇ ၶီးၾွမ်ႉ ၶၼ်ၽၢတ်ႉသ်ဝၢတ်ႉဢဝ်ၶႃႈၼႃႇ ၽၢတ်ႉသ်ဝၢတ်ႉၼႆႉ ပဵၼ်ၼႆၼႃႇၶႃႈ ႁႅတ်ႉ 1 2 3 4 5 ၼႆၼႃႇ ၸႂ်ႈဝႃႈဢမ်ႇၸႂ်ႈၼႃႇ ၶဝ်မႃးၶွၼ်ႇၼႅၵ်ႉၵၼ်ၼႆႉ ၶွၼ်ႇၼႅၵ်ႉၵၼ်ၼႆႉ ဢဝ်ၵၼ်ၼႆႉ ၽၢတ်ႉသ်ဝၢတ်ႉၼႆႉ ထႅတ်ႉ 1 2 3 4 5 ယဝ်ႉၼႃႇ။ Wi-Fi connect network မၼ်းၵေႃႈလႆႈၼႆႉၼႃႇ connect password ၼႆႉ TEST 1 2 3 4 5။ Connecting. ၼႆႉ connect မၼ်းလႄႈ။ ပိူၼ်ႈသႂ်ႇ password သမ်ႉတူၺ်းၶႃႈၼေႃႈ။ TEST TEST 1 2 3 4 5 လႆႈၶႃႈၼေႃႈ။ မၼ်းၸႂ်ႉလႆႈ ဢိၼ်ႇထႃႇၼႅတ်ႉၶႃႈ။ လႆႈၶႃႈ။ ယူႇထုပ်ႉၶႃႈၼေႃႈ။ လႆႈၶႃႈ ယူႇထုပ်ႉၵေႃႈလႆႈၶႃႈ။ ပေႃးဝႃႈ ဢၼ်ၼႆႉပဵၼ် လၢႆး crack password ၶႃႈၼေႃႈ။ သမ်ႉၼႆႉ ၼင်ႇႁိုဝ် လၢႆး crack ၵေႃႈ ႁူႉၶႃႈၼေႃႈ။ ၼင်ႇႁိုဝ် ပိူၼ်ႈတေဢမ်ႇမႃး crack ႁဝ်းလႆႈငၢႆႈငၢႆႈ ပၼ် password ႁႂ်ႈလီလီ ႁိုဝ် ပၼ်လၢႆ ပၼ်ဢၼ်ယၢပ်ႇယၢပ်ႇၼႃႇ ပၼ်ဢၼ်ယၢပ်ႇယၢပ်ႇ ဢၼ်မိူၼ်ၸိူင်ႉဝႃႈ ဢၼ်မိူၼ်ၸိူင်ႉမၼ်းတေပႃးၸိူင်ႉၼႆၼႃႇၼေႃႈ။ ပႃးၸိူင်ႉၼႆၵေႃႈ တေပၼ်ဝႃႈ တေပၼ်ဝႃႈ ပေႃးဝႃႈတေဢၼ်ပၼ်လၢဝ်ၽိုတ်ႉတႆးၼႆဝႃႈ ဢဝ်ၼႆႉ ဢဝ်တူဝ်ၼႆႉၼေႃႈ LAOHK U ၼႆႉ တေဢဝ်တူဝ်လႂ် U ဢဝ် U ဝႆႉၼေႃႈ ဢဝ် TA ၼႆႉၼႃႇ ပေႃးၼႆၼႆႉ ဢဝ်ၼႂ်း ၼႂ်း wallet ၼႆႉ မၼ်းတေမီးၼႃႇ ပေႃးပၼ်ၵႂႃႇမူတ်းၼႆၼႃႇ မၼ်းတေႁူမ်လူမ်ႈၼၼ်ႉၶႃႈ wallet ၶဝ်မီး ၶႃႈၶဵၼ်မၼ်းတူဝ်ယႂ်ႇလီ။ ပၼ်ႁဵတ်းၼႆၼေႃႈ ပၼ်ႁဵတ်းၼႆၶႃႈ။ ပေႃးၼႆၶႃႈ ယူႇမႃး မၼ်းမီးၶႃႈၼႃႇ wallet ဢၼ်ႁဝ်းတႆႈၵႂႃႇမိူဝ်ႈၵႆႈၼၼ်ႉ ပေႃးၶႃႈ မွၵ်ႈၼႆႉတႄႉ ဝူၼ်ႉဝႃႈတေမေႃ crack Wi-Fi crack Wi-Fi ၼႆႉၵေႃႈ ဢမ်ႇၸႂ်ႈၶႃႈၼႃႇ။ ဝူၼ်ႉဝႃႈတေမေႃႁူမ်ႇလူမ်ႈၶိုၼ်းတူဝ်ၸဝ်ႈၵဝ်ႇၶႃႈ။ ယဝ်ႉၵေႃႈ ဢၼ်လႆႈလၢတ်ႈၼႄၶႃႈ ၼွင်ႉတႆးၶဝ်ၼႆႉ ယိူင်းဢၢၼ်းၵေႃႈဝႃႈ ပီႈၼွင်ႉတႆးၶဝ် ႁူႉၶိုၵ်ႉၵၼ်ၼၼ်ႉၶႃႈၼႃႇၼေႃႈ။ ဢမ်ႇၸႂ်ႈဝႃႈ ယိူင်းဢၢၼ်းဝႃႈ ၶႂ်ႈၵႂႃႇယႃႉၵၼ်ၵေႃႉၵေႃႉၼႆ ဢမ်ႇၸႂ်ႈၸိူင်ႉၼၼ်။ သင်ဝႃႈယႃႉၵၼ်ၵႂႃႇၼႆ ပဵၼ်မႃးၼႆၵေႃႈ ယႃႇပေႁႂ်ႈမၼ်းသႅင်ႇၶႃႈၼႃႇ။ ပဵၼ်လႆႈသႅင်ႇသူၸဝ်ႈဝႆႉၶႃႈ။ ၶႂ်ႈႁဵတ်းၵေႃႈ မၼ်းၶၢမ်ႇၼၼ်ႉၶႃႈၼႃႇ ၼႆလႄႈ ဢေႃႈၶႃႈ။ ထႅင်ႈတွၼ်ႈၼႃႈၼႆႉ တေၶိုၼ်းမႃးလၢတ်ႈၼႄပၼ် လၢႆးထွၵ်ႇ Windows 7 ၼေႃႈ။ Windows 7 ၼႆႉ တေႁဵတ်းႁႂ်ႈထွၵ်ႇၶိုၼ်းၵႂႃႇ တေႁဵတ်းႁႂ်ႈလၵ်ႉၶေႃႈမုၼ်းၼႂ်းပိူၼ်ႈ တေႁဵတ်းႁႂ်ႈႁူမ်ႇလူမ်ႈၶိုၼ်းဝႃႈၸိူင်ႉၼႆၼႃႇ တေမၼ်းလၢတ်ႈၼႄပၼ်ၼၼ်ႉၼေႃႈ။ ၶႃႈ မိူဝ်ႈၼႆႉတႄႉ ယွၼ်းလိုဝ်ႈၵိုတ်းလိုဝ်ႈတီႈၼႆႈၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ႁဵတ်း Subscribe ဢၼ်ၼႂ်း YouTube ယၢမ်ႈသႂ်ႇၵႃႈၼႆႈ တင်းၵမ်းၶႃႈၼေႃႈ။ လၢတ်ႈၼႄတင်းၵမ်း ယၢမ်ႈသႂ်ႇလၢဝ်ၽိုတ်ႉတႆး Subscribe ဢၼ်တီႈၼႆႈ သင်ဝႃႈႁဵတ်းၼၼ်ပၼ်တိၵ်းတိၵ်းၼႆၵေႃႈ ပေႃးဝႃႈၵူၼ်းႁဵတ်းမၼ်းမီးႁႅင်းၸႂ်မႃးၵေႃႈ ဢၼ်တီႈတိတ်းတၢမ်းပၼ်ပီႈၼွင်ႉတႆးၶဝ်ၼႆႉ မီးၼမ်ႁႅင်းၼႃႇၶႃႈၼေႃႈ။ ၼမ်ႁႅင်းၼႃႇ မိူဝ်ႈလဵဝ်ၼၼ်ႉ တိုၵ်ႉမီးပိုၼ်ႉထၢၼ်မၼ်းၵေႃႈ ႁႂ်ႈတၢင်ႇပၼ်လိူဝ်သေၼႆႉ ၼမ်ၼမ်ၵွၼ်ႇ။ ယွၼ်ႉဝႃႈ ပီႈၼွင်ႉၶဝ်တေမုင်ႈမွင်းပိူဝ်ႈပၼ်ႁႅင်းလႄႈ တေႁဵတ်း Subscribe ၼႆႉ တဵမ်တဵမ်ၼႃႇၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။